ၵေႃႈ ဢမ်ႇလူဝ်ႇမႆႈၸႂ်သင်ၼေႃႈ။ မၼ်းတိူဝ်ႉႁူဝ်သေလႄႈ လိုမ်းတူဝ်ၵႂႃႇၵမ်းဝႆႉ။ ယိၼ်းၸူမ်းတႄႉၼႃႇ ဢူၺ်းၵေႃႉ။ မႂ်းယူႇၵေႃႉလဵဝ်ဝႆႉတီႈႁိူၼ်း ၽႂ်တေလိုမ်းမႃးတူၺ်းထိုင်မၼ်းၼႃႇ။ ၵဝ်ၸၢင်ႈတေႁဵတ်းၸိူင်ႉႁိုဝ်လႃႇ။ လူဝ်ႇလႆႈယွၼ်းတၢင်းၸွႆႈထႅမ်လဝ်ႈသႅင်ဝႆႉဢေႃႈ။ မႂ်းၵေႃႈႁိုဝ်ၸွမ်းၵဝ်ၼႃႇယဝ်ႉ။ ၶမ်ႈၼႆႉတႄႉ မႂ်းၼွၼ်းၵႃႈၼႆႈသေလႃႈ။ ႁႄႇလူဝ်ႇ လဝ်ႈသႅင်၊ မႂ်းမႃးတီႈႁိူၼ်းၵဝ်ဝႆးလူး။ မိူဝ်ႈလဵဝ်ၵဝ်လူတ်ႉၽင်ၺႃး။ ၵဝ်တႄႉဢမ်ႇပဵၼ်သင်။ မီးၽူႈယိင်းၵေႃႉၼိုင်ႈၵူၺ်းဢေႃႈပဵၼ်။ တိုၵ်ႉလိုမ်းတူဝ်ယူႇ။ မႃးဝႆးလႄႈၼႃႈ။ ၼွင်ႉငိုၼ်းၵေႃႈမီးၸွမ်းၵဝ်ဢေႃႈ။ တေမႃးဝႃႈ။ သူသွင်ၵေႃႉၼၼ်ႉ ၼႆၼေႃႈ။ ဢေႃႈ ႁဝ်းၶႃႈ လမ်းပေႃးတေၶိုတ်း ၵူၺ်းၵႃႈ ၵူၺ်းၵႃႈ ၵူၺ်းၵႃႈဢီႈသင် လွပ်ႈၵႂႃႇၵူၺ်း ဢမ်ႇၸႂ်ႈႁႃႉ။ ႁဝ်းၶႃႈၼႆႉၵေႃႈ သမ်ႉတေလမ်းၶိုၼ်းမၼ်းယဝ်ႉ။ ၵူၺ်းၵႃႈ လႆႈႁၼ်ၾႆးလူတ်ႉမႃး ၶႃႈၼႆႉၵေႃႈ လႆႈပႅပ်ႉဝႆႉႁိမ်းတူၼ်ႈမႆႉ ယဝ်ႉၵေႃႈ လႆႈငိၼ်းသဵင်လူတ်ႉၽႃႇ သဵင်ၽူႈယိင်းႁွင်ႉ ဢမ်ႇႁိုင်သင် ထႅင်ႈ 10 မိၼိတ်ႉၵူၺ်း လူတ်ႉၼႆႉၵေႃႈ ဢွၵ်ႇၵႂႃႇ။ ၸႂ်ႈယူႇႁႃႉ မႂ်းလၢတ်ႈၼႆႉ။ ၸႂ်ႈၶႃႈဢေႃႈ။ ထၢင်ႇတႄႉ မၼ်းတေတၢႆၵႂႃႇယဝ်ႉၶႃႈယဝ်ႉ။ ပေႃးဝႃႈမၼ်းတၢႆၵႂႃႇၵမ်းလဵဝ်တႄႉ ဝႆႉသေၵွၼ်ႇ။ ပေႃးမီးဢသၢၵ်ႈယူႇတႄႉ တင်းမႆႈမႃးထိုင်ႁူဝ်ၵဝ်ဢေႃႈ။ မၢႆလူတ်ႉမၼ်းတွင်းယူႇၼႄႇ။ ဢေႃႈ ဢေႃႈ လႅပ်ႈတွင်းယူႇၶႃႈ။ လႅပ်ႈတွင်းဢီႈသင် ၵႂႃႇလႄႈ ၵႂႃႇတွပ်ႇတူၺ်းထႅင်ႈလႄႈ။ လဝ်ႈသႅင်မႃး ပဵၼ်ႁိုဝ်ဢႃႈ ဢူၺ်းၵေႃႉ။ ၸုင်တိုၵ်ႉပႆႇႁူႉတူဝ်။ ပဵၼ်ၸိူင်ႉႁိုဝ်လႃႇ ၸဝ်ႈၶႃႈမၼ်းႁၵ်ႉၼႆႉ။ ႁိူၺ်း ဢၼ်ၼႆႉၵေႃႈ ႁၵ်ႉတႄႉဢမ်ႇႁၵ်ႉသင်သေတီႈ ၵူၺ်းၵႃႈ ၵေႃႉႁူဝ်မၼ်းၼႆႉ တုမ်ႉယၢမ်းမႃးႁိၼ်။ မႂ်းတေမဝ်းၼႃႇသေ ႁေႃႈလူတ်ႉယဝ်ႉ။ ၵဝ်သမ်ႉတေဢမ်ႇမဝ်းၵႃႈလႂ်လႃႇ ပဵၼ်လွင်ႈဢၼ်သင်ထုၵ်ႇၵူၺ်း။ ၵၢမ်ႇလီလႃႈ မၼ်းဢမ်ႇႁၵ်ႉၵႂႃႇသေတီႈ ပိူဝ်ႈႁၵ်ႉၵႂႃႇလႄႈ မႂ်းတေလႆႈလုမ်းလႃးတေႃႇသူၼႃႇ။ ၼႆႉ ဢၢႆႈမေႃ လုမ်းလႃးတေႃႇသူၵေႃႈ သမ်ႉတေပဵၼ်သင်။ ၵဝ်တူၺ်းၼႄႇ မၼ်းႁၢင်ႈလီယူႇလူး။ မႂ်းသမ်ႉၶႂ်ႈလုမ်းလႃးၼႄႇ။ ၼႆႉ သမ်ႉၽႃႉ ၵဝ်ဝူၼ်ႉပၼ်တေႃႇတႃႇမႂ်းၵူၺ်း။ ၼမ်ႉ ၼမ်ႉ။ ၵူၼ်းပဵၼ်ႁူႉတူဝ်မႃးယဝ်ႉ။ ၼမ်ႉ ဢဝ်ၼမ်ႉ ႁူႉတူဝ်မႃးၵၼ်ယဝ်ႉ။ တွင်းမႆႈၼမ်ႉ ႁူဝ်ၸဵပ်းၼႃႇ ႁူဝ်ၸဵပ်းၼႃႇ။ ႁိူၺ်း ယႃႇပေႁႆႈ မေႃယႃၵေႃႈမီးႁိမ်းသူၼႆႉလူး။ ၸဵပ်းယင်းၼႃႇႁႃႉ။ ၸဵပ်းယူႇၵူၺ်းဢႃႈ။ ပေႃးၸဵပ်းၼႃႇၵေႃႈ ၼွင်ႉငိုၼ်း လူဝ်ႇသမ်ႉဢၼ်ၶဵမ်မၼ်းယူႇ။ ဢမ်ႇသမ်ႉ ဢမ်ႇၸဵပ်းဢႃႈ။ ဢမ်ႇၸဵပ်းတႄႉႁႃႉ။ ႁိူၺ်း ၵိုတ်းၵႃႈဢမ်ႇပဵၼ်သင်လႃႈ။ တွင်းမႆႈ ဢမ်ႇမီးသင်ၵိၼ်ဢႃႈ တွင်းမႆႈၶဝ်။ ဢမ်ႇမီးသင်ၵိၼ်လူးၼႆႉ။ ၼႆႉ လဝ်ႈသႅင် ၵႂႃႇသိုဝ်ႉမႃးတၢင်းၼွၵ်ႈလႄႈ။ ဢေႃႈ မၼ်းတေၶႂ်ႈၵိၼ်သင်ၵေႃႈဢမ်ႇႁူႉ။ ၼႆႉ သူၶႂ်ႈၵိၼ်သင်။ ဢေႃႈ ၸိုဝ်ႈသူလူးဝႃႈသင်လႃႇ။ သူသၢမ်ၵေႃႉလူး ၸိုဝ်ႈဝႃႈႁိုဝ်လႃႇ။ ၸိုဝ်ႈႁဝ်းတႄႉ ပဵၼ်လဝ်ႈသႅင်ဢိူဝ်ႈ။ ၵေႃႉၼႆႉသမ်ႉ ပဵၼ်မေႃယႃ ၸၢႆးၼွင်ႉငိုၼ်း။ ၼႆႉသမ်ႉပဵၼ်ၸွမ်ၽႃႉဢိူဝ်ႈ။ ၸိုဝ်ႈသူသမ်ႉလူး ဝႃႈႁိုဝ်လႃႇ။ ႁိူၼ်းသူလူး မီးတီႈလႂ်။ ႁဝ်းတေလႆႈသူင်ႇမၼ်းတီႈလႂ်။ ၸိုဝ်ႈႁဝ်းၼႆႉဢႃႈ ၵေႃႈၸွမ်ၽႃႉၼၼ်ႉၵူၺ်းၼႃႇ။ ၸိုဝ်ႈႁဝ်းၼႃႇ ၸွမ်ၽႃႉ။ ၶႃႈၵေႃႈတိုၵ်ႉဝူၼ်ႉယူႇဢိူဝ်ႈၼႆႉ။ ႁိူၺ်း ၸိုဝ်ႈၸဝ်ႈၵဝ်ႇၵူၺ်းၵေႃႈဢမ်ႇႁူႉ လီဢၢမ်းတႄႉယဝ်ႉ။ မႂ်းၼႆႉၵေႃႈ ယႃႇပေမႃးယဝ်ႉလဵၼ်ႈယူႇ။ ၸိုဝ်ႈၶႃႈဢမ်ႇဝူၼ်ႉလႆႈတႄႉတႄႉၶႃႈဢေႃႈ။ သူယႃႇပေမႃးယဝ်ႉယွၵ်ႇႁဝ်းၼႃႈ။ ၶႃႈလၢတ်ႈတႄႉတႄႉၶႃႈဢေႃႈ။ ဝႃႈလႃႇ ၼွင်ႉငိုၼ်း တၢင်းပဵၼ်မၼ်းၼၼ်ႉ ပဵၼ်လႆႈယူႇႁႃႉ။ ၸၢင်ႈပဵၼ်လႆႈယူႇၵူၺ်း၊ မၼ်းတိုၵ်ႉၺႃးႁူဝ်မၼ်းသေလႄႈ မၼ်းလိုမ်းပႅတ်ႈလွင်ႈတၢင်းၼၼ်ႉၼႃႇ သေၵေႃႈပဵၼ်လႆႈ။ တၢင်းပဵၼ်ၸိူင်ႉၼႆ ယႃႁၢႆလႆႈယူႇႁႃႉ။ ယႃလႆႈတေယႃလႆႈယူႇၵူၺ်း တေလႆႈဢဝ်ၶၢဝ်းယၢမ်းယူႇၼႃႇ။ ၸွမ်ၽႃႉ ယႃႇမႆႈၸႂ်ဢႃႈ၊ လိုဝ်ႈလီလီသေလႄႈ ၵမ်းလိုၼ်းမႃး ႁဝ်းၸင်ႇၵွႆႈပေႃႉဢႅၵ်ႉသရေးတီႈႁူဝ်မၼ်းတူၺ်းၼႃႇ။ ပေႃးပဵၼ်ၸိူင်ႉၼၼ် ၸွင်ႇလႆႈလီၶိုၼ်းၼႃႇ။ ၸၢင်ႈလီလႆႈၵူၺ်း သူလႄႈၼၼ်ႉ။ ပေႃးဝႃႈပဵၼ်တီႈငဝ်းတူင်ႉတႄႉ ပိူၼ်ႈလႆႈလၢတ်ႈဝႃႈ ပဵၼ်တၢင်းပဵၼ် ယွၼ်ႉလွင်ႈဝၼ်းလင်ၼၼ်ႉယဝ်ႉ။ ဢိူဝ်ႈ ၵဝ်ထၢင်ႇဝႃႈ တေမီးၼႂ်းငဝ်းတူင်ႉၵူၺ်းၼႃႇ၊ မိူဝ်ႈလဵဝ် ထူပ်းၺႃးဢၼ်တႄႉၼေႃႈ။ လူဝ်ႇ။ ဢေႃႈ မေႃၶမ်းႁႃႉ။ ႁဝ်းပဵၼ်လၢဝ်သႅင်ဢိူဝ်ႈ။ မိူဝ်ႈလဵဝ်ၼႆႉ သၢဝ်ၸွမ်ၾႃႉ မၼ်းဢမ်ႇယူႇလီ။ မႃးယူႇတီႈႁိူၼ်းၸွမ်ၾႃႉဢိူဝ်ႈ။ သူမႃးၸွႆႈတူၺ်းဢိတ်းၼိုင်ႈလႄႈ။ မီးၵၢၼ်သင်ၵေႃႈ ဝႆႉသေလႄႈၼႃႈ။ ႁဝ်းလၢတ်ႈတႄႉဢိူဝ်ႈ၊ သူၼႆႉပဵၼ်ၵူၼ်းမီးၼမ်ႉၸႂ်လီ၊ ယွၼ်ႉပိူဝ်ႈၼၼ်ယဝ်ႉ ႁဝ်းႁွင်ႉသူ။ သူတွၼ်ႈၸႃႉႁႃႉ။ ယွၼ်းမႃးယၢမ်းလဵဝ်ၼႆႉလႄႈၼႃႈ။ ႁဝ်းၼႆႉၵေႃႈ ၸႂ်ထိုင်သူယူႇဢၼ်ၼႆႉ။ ယႃႇပေၸႂ်လမ်ႁဝ်းၼႃႈ၊ ႁဝ်းယွၼ်းယွၼ်းသူလဵၼ်ႈၵူၺ်း။ မႃးမိူဝ်ႈလဵဝ်ၼႆႉၼႃႈ၊ ႁဝ်းတေပႂ်ႉဝႆႉ။ ဢေႃႈ ဢဝ်မႃးပႃးၶူဝ်းၼုင်ႈဢၼ်လိူဝ်သူၼႃႈ၊ တွၼ်ႈတႃႇသၢဝ်ၸွမ်ၾႃႉဢိူဝ်ႈ။ ၶႃႈၼႆႉၵူၺ်းၼႃႈ။ ၼႆႉ ၸွမ်ၾႃႉ၊ မေႃၶမ်းလၢတ်ႈဝႃႈ မၼ်းတၼ်းယူႇ၊ မၼ်းတေမႃးယူႇၼႆဢိူဝ်ႈ။ ၸႂ်ႈႁႃႉ။ လီတႄႉၼႆႉ။ ၵတ်ႉၵႃႈမီးမၼ်းလႃႈ၊ သင်ၼႆ ၵဝ်တေၶပ်းၶိုင်ၸိူင်ႉႁိုဝ်ဢမ်ႇႁူႉၼႆႉ။ ၵဝ်လၢတ်ႈမေႃၶမ်းဝႃႈ ၵေႃႉဢၼ်ဢမ်ႇယူႇလီၼၼ်ႉ ပဵၼ်သၢဝ်မၼ်းၼႆဢိူဝ်ႈ။ ႁႃး တၢင်းဢဝ်ၸႂ်သုၵ်ႉယုင်ႈ မႃးယဝ်ႉလႄႈဢႃႈ။ မေႃၶမ်း သူမႃးဝႆးယူႇလူး။ ႁဝ်းလႆႈႁွင်ႉသူမႃးၸိူင်ႉၼႆ ႁဝ်းၵဵင်ႇၸႂ်တႄႉယဝ်ႉ။ လႆႈယူႇ သုၵ်ႈၸႂ်ႁဝ်းမႃးပႂ်ႉၵူၼ်းပဵၼ် သဵင်ႈၵႃးၼႆႉ ၵျၢင်ႉၶဝ်ႈတႃႇၵိၼ် ၼႆႉ ပပ်ႉလိၵ်ႈတႃႇလူ။ ႁႃး တူဝ်သူၵေႃႈႁဵတ်းမႃးႁႃႉ။ ပေႃးပဵၼ်ၸိူင်ႉၼၼ်တႄႉ ႁဝ်းတေၵိၼ်ပၼ်ၼမ်ၼမ်ၼႃႈ။ ၼႆႉ ၸွမ်ၾႃႉ သၢဝ်သူမီးတီႈလႂ်လႃႇ ၵပ်းသိုပ်ႇပၼ်ႁဝ်းဢိတ်းလႄႈ။ ႁႃး ဢမ်ႇၸႂ်ႈသၢဝ်ႁဝ်း ၸိုဝ်ႈမၼ်းႁဝ်းၼၼ်ႉပႆႇႁူႉ။ ၼႆႉ မီးၼႂ်းၶွင်ႉၼႆႉ မႃးလႄႈ ႁဝ်းဢၢၼ်ႇတူၺ်း။ ၼႆႉ ၸွမ်ၾႃႉ ၵပ်းသိုပ်ႇပၼ်ႁဝ်းဢိတ်းလႄႈ။ ထၢမ်ၶိုၼ်းသူလႄႈ။ ပီႈ ၸိုဝ်ႈပီႈႁဝ်းႁွင်ႉဝႃႈႁိုဝ်ၶႃႈ၊ ယဝ်ႉၵေႃႈ ယူႇတီႈလႂ်။ ၸိုဝ်ႈပီႈႁဝ်းႁွင်ႉဝႃႈ မွၵ်ႇၵွၼ်။ မွၵ်ႇၵွၼ် ၵိၼ်ယႃႈယႃၵွၼ်ႇ။ ႁူဝ်တိုၼ်းဢမ်ႇၸဵပ်းယဝ်ႉ၊ ဢၼ်တႃႇၵိၼ်ၵေႃႈလႆႈယဝ်ႉယူဝ်ႉ။ ဢမ်ႇလႆႈၼႃႈ၊ မေႃယႃသင်ႇဝႆႉဢိူဝ်ႈ တေလႆႈၵိၼ်မူတ်းမူတ်း။ ႁဝ်းဢမ်ႇၶႂ်ႈၵိၼ်ၼႃႈ။ ပေႃးဢမ်ႇၵိၼ်ၼႆတႄႉ မူၶမ်းတေပွၵ်ႈမိူဝ်းယဝ်ႉ။ ယႃႇပေပွၵ်ႈမိူဝ်းၼႃႈ၊ ၶိုင်ႈၼိုင်ႈၼႆႉ တေၵိၼ်ယူႇ။ ဢမ်ႇလႆႈၼႃႈ၊ တေလႆႈၵိၼ်မူတ်းဢိူဝ်ႈ။ ပေႃးၼႆၵေႃႈ ဢမ်ႇထဵင်ယဝ်ႉ မႃး။ ၵူၼ်းဝႃႈငၢႆႈၼႆ တေလႆႈပဵၼ်ၸိူင်ႉၼႆယဝ်ႉ။ ဢွၼ်ၵၼ်တူၺ်းသင်ယူႇဢႃႈ၊ ပွင်ႇၸႂ်ၶႃႈ။ ပွင်ႇၸႂ်ဢိူဝ်ႈ။ ဢမ်ႇမီးၶဝ်ႈၸႂ်သေဢိတ်း၊ တူၺ်းတၢင်ႇလၢႆးဢမ်ႇလႆႈႁႃႉ။ ၸႂ်ႈယဝ်ႉ။ ၼႆႉ မိူဝ်ႈဢွၼ်တၢင်း ယၢမ်ႈတူၺ်းၸိူင်ႉႁိုဝ်သင်လႃႇ၊ ၸွင်ႇတွင်းလႆႈႁိုဝ်။ ၸဵပ်း ဢမ်ႇတွင်း ဢမ်ႇတွင်း။ တူၺ်းလူလႄႈ မႅဝ်းဝႆႉဢႃႈ။ လဝ်ႈသႅင် ၶႂ်ႈပၼ်လႅင်းႁိုဝ်။ ႁႄႇလူဝ်ႇ ဢဝ်မူၶမ်းဢႃႈ။ လႆႈယူႇၵူၺ်း၊ သူၵေႃႈ ၸွႆႈထႅမ်ႁဝ်းၵေႃႈ ၼမ်ၼႃႇယဝ်ႉ။ ၸႂ်ႈဢိူဝ်ႈ သူၼ်မေႃၸွၵ်းၵေႃႈ ႁဝ်းလူဝ်ႇၵႂႃႇတူၺ်း ႁဝ်းၵေႃႈဢမ်ႇတၼ်းတူၺ်းထိုင်မၼ်းတႃႇသေႇ။ ႁဝ်းၵေႃႈတေလႆႈႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ။ လူဝ်ႇလႆႈႁွင်ႉ ၵူၼ်းၸႂ်ႉၽူႈယိင်းၵေႃႉၼိုင်ႈၵူၺ်းဢေႃႈ။ ဢိူဝ်ႈ ၵူၼ်းၼၼ်ႉၵေႃႈမႃးဢဝ်ၼႃႇ။ လဝ်သႅင် မေႃၶမ်းသိုပ်ႇထူဝ်းမႃး ၶမ်ႈၼႆႉမၼ်းမႃးၼွၼ်းတီႈၼႆႈၼႆဝႃႇ။ ပေႃႈလုင်းၶဝ်ဢမ်ႇယူႇလီလႄႈ မႃးၽူႈၵၢင်ၼႂ် တိုၼ်းၸဝ်ႉမၼ်းလူဝ်ႇၵႂႃႇဝဵင်းလိူဝ်။ သႃႇႁႃႉ။ မေႃၶမ်း တၼ်းမႃးၼွၼ်းၼႆႁႃႉ။ ပီႈၶၢၼ်ႉတႄႉဢႃႈ။ ႁဝ်းသွင်ၵေႃႉမီးယူႇလူး ယႃႇပေၶၢၼ်ႉ။ မေႃၵွၼ်ႇ ယႃႈယႃၵိၼ်ယဝ်ႉၼႄႇ။ ယႃႈယႃၼႆႁႃႉ။ မေႃၵွၼ်ႇ ဢမ်ႇပဵၼ်သင်ယဝ်ႉလူး ဢမ်ႇၵိၼ်ယဝ်ႉ။ တေႁိုဝ်လႆႈလႃႇ ပေႃးဢမ်ႇၵိၼ်။ ၼႆႉ လႃႈသႅင် ၵဝ်မႃးဝၼ်းယႃႈယႃမၼ်းၼႄႇ။ ၼႆႉ ၵိၼ်လႆႈယဝ်ႉ။ ပေႃးပီႈၸွမ်ၽႃႉဢမ်ႇလဵင်ႉတႄႉ ဢမ်ႇၵိၼ်။ ၼႆႉ ၸွမ်ၽႃႉ ပေႃးမၼ်းဢမ်ႇလဵင်ႉ မၼ်းဢမ်ႇၵိၼ်ၼႆဝႃႇ။ ဢေႃႈ လဵင်ႉသေလႄႈ။ ၼႆႉ ၼႆႉ ၵိၼ်ၵမ်းလဵဝ်လႄႈ။ ၼႆႉ ၸွမ်ၽႃႉ ပေႃးမေႃၵွၼ်ႇသေ ႁွင်ႉၵႂႃႇၼမ်ႉတီႈၼမ်ႉၶွၵ်ႈသေလႄႈ။ မေႃၵွၼ်ႇ မေႃၵွၼ်ႇ လုၵ်ႉလႄႈ မေႃၵွၼ်ႇ ပေႃးၶႂ်ႈၼွၼ်းၵေႃႈ ၼွၼ်းတီႈၼႂ်းၶွင်ႉလႄႈ မေႃၵွၼ်ႇ ၵေႃႈၼွၼ်းတီႈၼႂ်းၶွင်ႉလႄႈ ပေႃးၶႂ်ႈၼွၼ်းၵေႃႈ ၼွၼ်းတီႈၼႂ်းၶွင်ႉလႄႈ။ ဢမ်ႇႁတ်းၼွၼ်းၵေႃႉလဵဝ်။ ၵႃႈၼၼ်ႉၼႆႉ ဢမ်ႇမီးတီႈလီၵူဝ်သင်။ ဢမ်ႇႁတ်းၼွၼ်း။ ပီႈၸွမ်ၽႃႉလႄႈ ပီႈလၢဝ်သႅင် မႃးၼွၼ်းပႂ်ႉမေႃၵွၼ်ႇတီႈၼႂ်းၶွင်ႉ။ ပေႃးပီႈၸွမ်ၽႃႉၶဝ် ဢမ်ႇၵႂႃႇၼွၼ်းပႂ်ႉမေႃၵွၼ်ႇတႄႉ မေႃၵွၼ်ႇတေၵႂႃႇၼွၼ်းၼႂ်းၶွင်ႉပီႈၸွမ်ၽႃႉၵူၺ်းယဝ်ႉ။ ဢိူဝ်ႈ ယႃႇပေႁဵတ်း တီႈၼႂ်းၶွင်ႉၼႆႉ ၽူႈယိင်းဢမ်ႇၶဝ်ႈလႆႈ။ မေႃၵွၼ်ႇဢမ်ႇႁတ်းၼွၼ်းတႄႉတႄႉၶႃႈဢေႃႈ။ ဢိူဝ်ႈ ၸွမ်ၽႃႉ ပေႃးၸိူင်ႉၼၼ်ၵေႃႈ လုၵ်ႉလႄႈ ႁဝ်းၵႂႃႇၼွၼ်းႁိမ်းၶၢင်ႈၵူႇမၼ်း။ မေႃၵွၼ်ႇ မိူဝ်ႈၼႆႉ ပႂ်ႉဝႆႉတီႈႁိူၼ်းၼႃႇ ပီႈၸွမ်ၽႃႉတေၵႂႃႇၼႂ်းသူၼ်။ သူၼ်တီႈလႂ် မေႃၵွၼ်ႇၵေႃႈတေသွပ်ႇ။ ပေႃးဢၢင်ႈတေပွမ်ႁိူၼ်းယဝ်ႉၼႆ ပေႃးဝႃႈသူသွင်ၵေႃႉတေၵႂႃႇၸွမ်းၵၼ်ၵေႃႈ ၵဝ်ၵေႃႈတေပႂ်ႉတီႈႁိူၼ်းၵူၺ်းယဝ်ႉ။ ပိူၼ်ႈၵႂႃႇၼႃႇ။ တေယဝ်ႉ။ ၼႆႉ မႃးၵွၼ်ႇ။ ၵေႃႈလႄႈၶႃႈၼႆႉၼေႃႈ။ သူၼ်မၢၵ်ႇၸွၵ်းၵွင်ႈယႂ်ႇပေႃးၶႃႈၼႆႉ သူၼ်မၢၵ်ႇၸွၵ်းပီႈၸွမ်ႁႃႉ ၵေႃႈလႄႈဝႆႉၶႃႈ။ ၸႂ်ႈဢေႃႈ တႄႇမိူဝ်ႈႁဝ်းမႄႈႁဝ်းလႆႈလုမ်းလႃးမႃးဝႆႉ ႁဝ်းၶိုၼ်းၵႂႃႇဢဝ်ၸိူဝ်ႉတီႈမိူင်းထႆးၵေႃႈ ႁဝ်းမႃးၽုၵ်ႇဝႆႉၼၼ်ႉၼႃႇ။ ဢေႃႈ လႄႈၵေႃႈ ႁဝ်းၶိုၼ်းလုမ်းလႃးပၼ်ၶိုၼ်းၼႆႉ။ ဢေႃႈ လႆႈၶႃႈၼေႃႈ။ တီႈလဵဝ်ၵေႃႈ လႅတ်ႇမႆႈၼႃႇ ႁဝ်းၵႂႃႇလိုဝ်ႈသဝ်း။ ဢၢႆႈသွင်ၵေႃႉၼႆႉ ထၢင်ႇတႄႉတေၸွမ်းမႃးတၢင်းလင်ၵဝ်ၼႆႉ ၸႂ်ႈဢမ်ႇၸႂ်ႈ ၵဝ်တေၶပ်ႉၶိုင်တူၺ်းၵႂႃႇ။ ဢၢႆႈၵႂႃႇတၢင်းလႂ်ယဝ်ႉ ၵဝ်ၵေႃႈဢမ်ႇႁူႉ။ ၵဝ်လႆႈမႃးၸွမ်းၽၢႆႇလင်မၼ်း သဵၼ်ႈတၢင်းလႂ်ၵေႃႈၼမ်။ မိူဝ်ႈၼႆႉမၼ်းၶမ်ႈယဝ်ႉ။ မိူဝ်ႈၽုၵ်ႈ ႁဝ်းၸင်ႇၵွႆႈသိုပ်ႇႁႃထႅင်ႈ။ မၼ်းၼႆႉၵေႃႈ တေဢမ်ႇလွတ်ႈၼႂ်းမိုဝ်းႁဝ်း။ မႃး ၶိုၼ်ႈလူတ်ႉ။ ဢမ်ႇလႆႈၼွင်ႉသေ သူသွင်ၵေႃႉၼႃႇ။ ယွၼ်ႉၽူႈယိင်းဢွၼ်ႇၵေႃႉလဵဝ်ၵူၺ်း သူသွင်ၵေႃႉဢမ်ႇၵႃး ပႃးတၢင်းၵဝ်တေတူၵ်းၶွၵ်ႈ။ သူသွင်ၵေႃႉတေၶႂ်ႈဝႃႈႁိုဝ်။ မိူဝ်းၼႃႈမႃး ၵဝ်တေလႆႈယုမ်ႉသူယူႇႁႃႉ။ ၸႂ်ႈၶႃႈ ပေႃႈလဵင်ႉ၊ ႁဝ်းၶႃႈၼႆႉၵေႃႈ လမ်းၸွမ်းၽၢႆႇလင်မၼ်းယူႇ။ ၵူၺ်းၵႃႈ မၼ်းႁေႃႈလူတ်ႉ လတ်းၵႂႃႇတၢင်းၼိုင်ႈယဝ်ႉတၢင်းၼိုင်ႈ၊ မၼ်းၼႆႉၵေႃႈ လႆႈၶၢတ်ႇသၢႆတႃႁဝ်းၵႂႃႇ။ ဢိူဝ်ႈ သူသွင်ၵေႃႉ ဢမ်ႇလႆႈလွင်ႈၼၼ်ႉၼႃႇ။ ႁဝ်းၶႃႈသွင်ၵေႃႉၵေႃႈ သိုပ်ႇသွၵ်ႈႁႃတူၺ်းယူႇ၊ သိုပ်ႇသွၵ်ႈႁႃတေႃႇထိုင်ၵၢင်ဝၼ်းပေႃးၶမ်ႈၵေႃႈ ဢမ်ႇလႆႈႁၼ်လွင်ႈပႅၵ်ႇပိူင်ႈသင်မႃးၶႃႈ။ ၼႆႉ ဢၢႆႈလမ် ဢၢႆႈၶမ်း ဢၢႆႈၵေႃႉၼၼ်ႉ ႁိူၼ်းမၼ်းတေမီးယူႇႁိမ်းႁွမ်းၼၼ်ႉၵူၺ်း။ ပေႃးမိူဝ်ႈၽုၵ်ႈၵႂႃႇပႂ်ႉဝႆႉႁိမ်းႁွမ်းၼၼ်ႉ မီးလွင်ႈပႅၵ်ႇပိူင်ႈသင် သိုပ်ႇၽူႈမၼ်းတီႈၵဝ် ဝႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ႁဵတ်းၼႆ မိူဝ်ႈၵွၼ်ႇ တၢင်ႇပေႃးမႃး ယႃႇပေလဵၼ်ႈမၢၵ်ႇၼင်ထႅင်ႈ။ ၶွင်ပၼ်ဢိတ်းၶႃႈ။ ယွၼ်ႉပိူဝ်ႈမိူဝ်ႈၵွၼ်ႇ ဢမ်ႇမီးၵၢၼ်သင်လႄႈ မိူဝ်ႈၵွၼ်ႇလႆႈလဵၼ်ႈၵူၺ်း။ ပေႃးဢမ်ႇမီးၵၢၼ်သင်ၵေႃႈ လူဝ်ႇလႆႈဝူၼ်ႉၶိုၼ်းလွင်ႈဝၼ်းလင်သူဢိူဝ်ႈ။ ပီႈၸွမ်ၾႃႉ ဢမ်ႇၶႂ်ႈႁႂ်ႈမွၵ်ႇၵွၼ်ႇယူႇႁိမ်းၸမ်၊ ၶႂ်ႈႁႂ်ႈမွၵ်ႇၵွၼ်ႇဢွၵ်ႇၵႂႃႇၶႃႈ။ သူလီႁူႉၼမ်ႉၸႂ်ႁဝ်းယူႇ၊ ႁဝ်းဢမ်ႇၶႂ်ႈၸၢတ်ႈပၢၼ်သူၸူမ်ယူႇတီႈၼႆႈ။ သူပဵၼ်ၽႂ် သူယူႇတီႈလႂ် ယၢမ်းလဵဝ်ႁဝ်းၸွပ်ႇၶဝ်ၵေႃႈဢမ်ႇလႆႈ။ မႃး မေႃၵွၼ်ႇယူႇတီႈလႂ်။ မေႃၵွၼ်ႇတေလႆႈပွၵ်ႈၵႂႃႇၶိုၼ်းႁိူၼ်းၶႃႈ။ ၸႂ်ႈဢိူဝ်ႈ။ ဢမ်ႇၼႃႇ မေႃၵွၼ်ႇဢမ်ႇၶႂ်ႈပွၵ်ႈမိူဝ်း။ မေႃၵွၼ်ႇဢမ်ႇၶႂ်ႈတွင်းၶိုၼ်းလွင်ႈဝၼ်းလင်။ မေႃၵွၼ်ႇ ၸဵမ်မိူဝ်ႈသူမႃးယူႇတီႈႁိမ်းၸမ်ႁဝ်း လွင်ႈသိူဝ်းၸႂ်ဢၼ်ဢမ်ႇယၢမ်ႈမီးၼၼ်ႉ ၵိူတ်ႇဢွၵ်ႇမႃးယဝ်ႉ။ တီႈတႄႉမၼ်း ႁဝ်းၵူဝ်သူၽၢတ်ႇယၢၼ်ႁဝ်းၵႂႃႇတႄႉဢိူဝ်ႈ မေႃၵွၼ်ႇ။ ဢေႃႈ လဝ်ႈသႅင် မႃးမႄႈ။ ၵိၼ်ႁင်းမႃးၼႃႇ၊ မႃးၵိၼ်ၶွင်ၽဵင်မႃး။ ၸွမ်ၽႃႉ ၵဝ်တေထၢမ်မၼ်းတႄႉတႄႉၵွၼ်ႇ၊ မၼ်းတေႁႂ်ႈမေႃၵွၼ်ႇယူႇၸိူင်ႉၼႆၵူၺ်းယဝ်ႉႁႃႉ။ ၵဝ်ၵေႃႈၸွပ်ႇၶဝ်ယူႇလူး၊ ၵူၺ်းၼႃႇ ဢမ်ႇလႆႈၶဝ်ဢီႈသင်။ ၼႄႈ ၸွမ်ၽႃႉ ၵဝ်ဝႃႈတႄႉ ၵႂႃႇပွင်ၶၢဝ်ႇတီႈႁူင်းတမ်းလူတ်ႉ ဢမ်ႇလီႁႃႉ။ ဢမ်ႇၼၼ်ၵေႃႈ မႂ်းၸပ်းသၢႆမိုဝ်းမေႃၵွၼ်ႇယဝ်ႉယဝ်ႉ။ ပေႃးဝႃႈမႂ်းတေႁွင်ႉမေႃၵွၼ်ႇဝႆႉၼႆတႄႉ လွင်ႈသႂ်ႇယုင်ႈတေမႃးထိုင်တူဝ်မႂ်းဢိူဝ်ႈ။ ၵဝ်ၵေႃႈပွင်ႇၸႂ်ယူႇ လဝ်ႈသႅင်။ လွင်ႈဝၼ်းလင်မၼ်းပဵၼ်ႁိုဝ်မႃးၵေႃႈ ၵဝ်ၶႂ်ႈႁူႉဢိူဝ်ႈ။ ဢေႃႈ လဝ်ႈသႅင်၊ ၵဝ်ၵေႃႈမီးလွင်ႈၼိုင်ႈ ၶႂ်ႈလၢတ်ႈၼႄမႂ်း။ ၸူဝ်ႈၶၢဝ်းယၢမ်းမိူဝ်ႈလဵဝ်ၼႆႉ မီးၵူၼ်းသွင်ၵေႃႉ ၸွမ်းၽၢႆႇတၢင်းလင်ၵဝ်။ ၵူၼ်းသွင်ၵေႃႉ ၵူၼ်းသွင်ၵေႃႉလႂ်ၶႃႈ၊ ၵူၼ်းသွင်ၵေႃႉလႂ်ၶႃႈ။ မေႃၵွၼ်ႇၵူဝ် မေႃၵွၼ်ႇၵူဝ် ယႃႇပေပွႆႇၽႃႈဝႆႉ မေႃၵွၼ်ႇၵေႃႉလဵဝ်။ မေႃၵွၼ်ႇ ယႃႇပေၵူဝ် ယႃႇပေၵူဝ်။ ၶႃႈမီးၸၢမ်သူယူႇလူး၊ ယႃႇပေၵူဝ်။ ၵႂႃႇလိၵ်ႈသဝ်းတီႈၼႂ်းၶွင်ႇၵွၼ်ႇလႄႈ၊ မႃးတီႈၸွမ်ၽႃႉ တေၵႂႃႇသူင်ႇ။ ၸွမ်ၽႃႉ ၸွမ်ၽႃႉ၊ ၵဝ်ၼၵ်းၸႂ်တွၼ်ႈတႃႇမႂ်းတႄႉယဝ်ႉ။ လွင်ႈတၢင်းႁၵ်ႉမႂ်း ဢၼ်မီးယူႇတီႈၼႂ်းၸႂ်မႂ်းၼၼ်ႉ ဝၼ်းၼိုင်ႈမႃး ထၢင်ႇတႄႉတေလႆႈယၢပ်ႇၸႂ်ယဝ်ႉယဝ်ႉ။ မိူဝ်ႈၼႆႉ တီႈလၢၼ်ႉသင်ႇမႃး မၢၵ်ႇၸွၵ်းၵေႃႈၼမ်ၼႃႇ၊ ၽူႈၶမ်ႈ 2 မူင်း တေလႆႈသူင်ႇဝႃႈၼႆ။ ၵူၼ်းႁဝ်းသွင်ၵေႃႉၵေႃႈ ဢမ်ႇယူႇလီလႄႈ ဢမ်ႇမႃး။ မေႃၵွၼ်ႇ သူပႂ်ႉဝႆႉၵႃႈၼႆႈၼႃႇ။ ဢေႃႈၶႃႈ ပီႈၸွမ်ၽႃႉ။ ပီႈၸွမ်ၽႃႉၼႆႉ တေႁိုဝ်တႄႉယဝ်ႉ။ ပီႈၸွမ်ၽႃႉတႄႉ ၶတ်းၸႂ်သေႁဵတ်းၵၢၼ်။ ႁဝ်းသမ်ႉၼင်ႈယူႇယဵၼ်ယဵၼ်ၸိူင်ႉၼႆ ဢမ်ႇပႆႇသင်ႇထုၵ်ႇ။ ႁိူၺ်း မေႃၵွၼ်ႇ သူႁဵတ်းသင်လႃႇၼႆႉ။ မေႃၵွၼ်ႇၸွႆႈႁဵတ်းၵၢၼ်။ ၸွႆႈႁဵတ်းၵၢၼ်ဢီႈသင် ပေႃးလႆႈယဝ်ႉ လႅတ်ႇၵေႃႈမႆႈၼႃႇ။ မေႃၵွၼ်ႇၶၢၼ်ႉၶႃႈလူး၊ ဢမ်ႇမီးၵၢၼ်သင်တႃႇတေႁဵတ်း။ ပေႃးၶၢၼ်ႉၼေႃႈ ယူႇယဵၼ်ယဵၼ်လႄႈ ယႃႇပေမႃးသုၵ်ႉယုင်ႈ။ မေႃၵွၼ်ႇဢမ်ႇလႆႈသုၵ်ႉယုင်ႈ၊ ႁဝ်းမႃးၸွႆႈၼႃႈၵၢၼ်သူၵူၺ်း။ လီယဝ်ႉ လီယဝ်ႉ၊ ယိၼ်းၸူမ်းသူတႄႉယဝ်ႉ၊ လႅတ်ႇၵေႃႈမႆႈၼႃႇ ၵႂႃႇလႃႈ။ ပေႃးၸိူင်ႉၼႆၵေႃႈလႆႈယူႇ၊ ပိူၼ်ႈၵေႃႈမီးၼမ်ႉၸႂ်မႃးၸွႆႈထႅမ်။ ပိူၼ်ႈၵေႃႈမီးၼမ်ႉၸႂ် ၸွႆႈထႅမ်မၼ်း သမ်ႉမႃးႁဵတ်းသႂ်ႇပိူၼ်ႈဝႃႈ။ ၼႄႈ မႃးၵွၼ်ႇ မိူဝ်ႈၼႆႉ လႅတ်ႇၵေႃႈမႆႈၼႃႇ ႁဝ်းၵူဝ်သူၼၢဝ် ႁဝ်းမႆႈၸႂ်လႄႈ ႁဝ်းလၢတ်ႈၵႂႃႇၸိူင်ႉၼႆၵူၺ်း။ ႁၼ်ပီႈၸွမ်ၾႃႉ ႁဵတ်းၵၢၼ်ႁႂ်ႈၸိူင်ႉၼၼ် တေဢမ်ႇလႆႈၸႂ်သင်ယဝ်ႉၶႃႈ။ တွၼ်ႈတႃႇပီႈၸွမ်ၾႃႉတႄႉ ဢမ်ႇလူဝ်ႇမႆႈၸႂ်သင်။ ပေႃးလႆႈႁၼ်ၼႃႈမွၵ်ႇၵွၼ်ႇ မူၼ်ႈသိူဝ်းၸႂ် မီးယူႇတႂ်ႈႁူမ်ႈၵေႃႈ ပီႈၸွမ်ၾႃႉႁိူဝ်ႉႁၢႆယဝ်ႉ။ ပေႃးႁၼ်ပီႈၸွမ်ၾႃႉႁိူဝ်ႉၵေႃႈ မွၵ်ႇၵွၼ်ႇတူၺ်းဢမ်ႇလႆႈၶႃႈလူး။ ဢေႃႈ မွၵ်ႇၵွၼ်ႇ မွၵ်ႇၵွၼ်ႇ။ ဢေႃႈ လီယဝ်ႉ။ ပေႃးၸိူင်ႉၼၼ်ၵေႃႈ မႃးၸွမ်းပီႈၸွမ်ၾႃႉလႄႈ ႁဝ်းၵႂႃႇလိုဝ်ႈတီႈၼႂ်းႁူမ်ႈ။ မႃး တီႈၶႅပ်းတီႈၼႆႈ။ မွၵ်ႇၵွၼ်ႇ လူင်းလႄႈ။ မွၵ်ႇၵွၼ်ႇ ပဵၼ်လႃႇ ပႂ်ႉၵမ်းလႄႈ။ မွၵ်ႇၵွၼ်ႇ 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 ဢမ်ႇၵိၼ်ၶဝ်ႈၸွမ်းပီႈၸွမ်ၽႃႉၼႄႇ။ ဢမ်ႇ။ မႃးလႄႈ ပေႃးဢမ်ႇၵိၼ်ၼႆ ႁႅင်းလႆႈၵႄႇၼႃႈ။ ပေႃးၶႂ်ႈၸႂ်လမ်ၵေႃႈ ၸွင်ႇၶႂ်ႈၸႂ်လမ်လႄႈ။ မိူဝ်ႈလဵဝ် မႃးၵိၼ်ၶဝ်ႈၸွမ်းပီႈၸွမ်ၽႃႉ။ ဢမ်ႇၵိၼ်။ မႃးလႄႈ ၵူၼ်းဝႃႈငၢႆႈဢိူဝ်ႈ။ ပေႃးဢမ်ႇၵိၼ်ၼႆ ၵမ်းလဵဝ်မီးယဝ်ႉၼႃႈ။ ပီႈၸွမ်ၽႃႉ တေၵိၼ်ၵူၺ်းယဝ်ႉၼႃႈ။ ပေႃးဢမ်ႇၼၼ်ၵေႃႈ ပီႈၸွမ်ၽႃႉ တေလႆႈမႃးပၼ်ၼႂ်းၶွင်ႉၼႄႇ။ ဢမ်ႇ ဢမ်ႇၵိၼ်။ ဢိူဝ်ႈ လီယဝ်ႉ လီယဝ်ႉ။ ႁဝ်းၽုၵ်ႈတေႁွင်ႉၵၼ်ၼႂ်းသူၼ်ထႅင်ႈ။ လုၵ်ႈၸဝ်ႈၵၼ်ၼႆႉ ဢဝ်ၵၢင်ၸႂ်ယူႇ ဢဝ်ၵၢင်ၸႂ်လဵၼ်ႈ ဢမ်ႇလီဢႃႈ။ ယႃႇပေၸႂ်လမ်ပီႈၸွမ်ၽႃႉၼေႃႈ။ ဝႃႈတႄႉတႄႉၼႄႇ။ ဝႃႈတႄႉတႄႉ ဢိူဝ်ႈ။ ဢမ်ႇလူဝ်ႇႁႃငူးၶႃႈ၊ ငူးသၵ်းမၼ်းၸႂ်ႈ ၼမ်ၸူၵ်ႉမၼ်းၵူၺ်း။ မႂ်းလႆႈ မေႃၵွၼ်ႇ။ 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 ၸွမ်ၽႃႉၼႆႉ လုမ်းလႃးတူၺ်းထိုင်ႁဝ်းတႄႉ ယွၼ်ႉပိူဝ်ႈဝႃႈ ႁဝ်းဢမ်ႇထွမ်ႇၵႂၢမ်း ပီႈၸွမ်ၽႃႉၼႆႉၵေႃႈ လႆႈယၢပ်ႇၸႂ်။ မိူဝ်းၼႃႈမႃး မေႃၵွၼ်ႇတေထွမ်ႇဢဝ်ၵႂၢမ်းပီႈၸွမ်ၽႃႉ ၵူႈၶၢဝ်းၶႃႈဢေႃႈ။ ပီႈၸွမ်ၽႃႉၵေႃႈ တေၵတ်းယူႇၼႆႉ။ ၵွၼ်ႇ တိုၼ်ႇၼိုင်ယဝ်ႉဢႃႈ။ တိုၵ်ႉတိုၼ်ႇၵူၺ်းၶႃႈ ပီႈၸွမ်ၽႃႉ။ ပႂ်ႉၵမ်းၼႃႈ မေႃၵွၼ်ႇ၊ ပီႈၸွမ်ၽႃႉ တေၵႂႃႇဢဝ်မႆႉသီၶဵဝ်လႄႈ ၼမ်ႉသုၵ်ႈၼႃႈမႃးပၼ်။ ပီႈၸွမ်ၽႃႉ၊ တိၼ်မေႃၵွၼ်ႇၼႆႉၵေႃႈ ၶႅၼ်းယဝ်ႉ၊ မေႃၵွၼ်ႇတေၵႂႃႇႁင်းၵူၺ်း။ ပေႃးၼၼ်ၵေႃႈ မႃး ပီႈၸွမ်ၽႃႉ တေၸွႆႈ။ ၸွမ်ၾႃႉ ၸွမ်ၾႃႉ။ ႁႃႉ လဝ်ႈသႅင်။ ႁိူၺ်း ၸွမ်ၾႃႉ ၵဝ်တူၺ်းမႃးၼႆႉ လႅပ်ႈဢမ်ႇၽၢတ်ႇလႆႈမွၵ်ႇၵွၼ်ႇသေဢိတ်းလူး။ မႂ်းၼႆႉၵေႃႈ ၶၢဝ်ႇၼႆႉတဵမ်ၸဝ်ႉ မႃးလၢတ်ႈလွင်ႈဢမ်ႇလီဢႃႈ။ ၼႆႉ ယွမ်းႁပ်ႉလွင်ႈတႄႉမၼ်းလႆႈယဝ်ႉ။ ႁႃႉ လွင်ႈၼႆႉဝႆႉသေၵွၼ်ႇ မႂ်းမႃးၵေႃႈလီယဝ်ႉ မႃးလႄႈ။ ႁႃႉ ၶႃႈမွၵ်ႇၵွၼ်ႇပဵၼ်သင်။ ၼၢမ်ၸူၵ်ႉမၼ်းတီႈၼႂ်းသူၼ်။ ၸွမ်ၾႃႉ မႂ်းႁွင်ႉမွၵ်ႇၵွၼ်ႇၵႂႃႇတီႈၼႂ်းသူၼ်သေ ၸႂ်ႉၵႂႃႇႁဵတ်းၵၢၼ်ယဝ်ႉ။ ၵဝ်ဢမ်ႇလႆႈၸႂ်ႉႁဵတ်းၵၢၼ်သင် ၼၢင်းသုမီးဢွၼ်ႇၵေႃႉၼႆႉ လူၼ်ႉပူၼ်ႉဢၢင်ႇလိင်းဢႃႈ။ ၸႂ်ႈၶႃႈ ပီႈလဝ်ႈသႅင် ပီႈၸွမ်ၾႃႉဢမ်ႇလႆႈၸႂ်ႉသင်ၶႃႈ။ ဢိူဝ်ႈ ၵဝ်ၽိတ်းယဝ်ႉ ၵဝ်ၽိတ်းယဝ်ႉ။ မွၵ်ႇၵွၼ်ႇ တၢင်ႇပွၵ်ႈမႃးၽင်တူဝ်ၼႃႈ။ ၼႆႉ သူသွင်ၵေႃႉၼႆႉ ၵိုတ်းလႅပ်ႈၵၼ်တႄႉတႄႉၼၼ်ႉယဝ်ႉ။ ႁႃႉ ဢူၺ်းၵေႃႉ ယႃႇပေလၢတ်ႈလီလၢတ်ႈ မွၵ်ႇၵွၼ်ႇလီဢၢႆၶဝ်ၼႃႇ။ ႁၼ်ႁိုဝ် ႁၼ်ႁိုဝ် လၢတ်ႈႁႂ်ႈပၼ်ၵၼ်ယဝ်ႉ။ ႁဝ်းလၢတ်ႈတႄႉတႄႉဢိူဝ်ႈၼႃႇ။ ပေႃးဝႃႈသူသွင်ၵေႃႉ ပႆၵႂႃႇၸွမ်းၵၼ်ၼႆတႄႉ တေလီတူၺ်းတႄႉၼၼ်ႉယဝ်ႉ။ ပီႈလဝ်ႈသႅင်ၼႆႉၵေႃႈ လၢတ်ႈသင်ၵေႃႈဢမ်ႇႁူႉ။ မွၵ်ႇၵွၼ်ႇ ပီႈၸွမ်ၾႃႉၶႂ်ႈလၢတ်ႈတေႃႇမွၵ်ႇၵွၼ်ႇဢိတ်းၼိုင်ႈ။ လၢတ်ႈၶႃႈလႄႈ မွၵ်ႇၵွၼ်ႇထွမ်ႇယူႇၶႃႈ။ ဢၼ်ပီႈၸွမ်ၾႃႉလၢတ်ႈၼႆႉ ထွမ်ႇဢဝ်လီလီၼႃႈ။ တွၼ်ႈတႃႇၸၢတ်ႈပၢၼ်ပီႈၸွမ်ၾႃႉၼႆႉ လမ်ႇလွင်ႈၼႃႇ။ လမ်ႇလွင်ႈထၢၼ်ႈလႂ်ၶႃႈ။ လမ်ႇလွင်ႈဢိူဝ်ႈ။ လၢတ်ႈၶႃႈလႄႈ မွၵ်ႇၵွၼ်ႇထွမ်ႇယူႇဢေႃႈ။ ပီႈၸွမ်ၾႃႉႁၵ်ႉမွၵ်ႇၵွၼ်ႇ။ ဝႃႈသင်ၶႃႈၵေႃႈ။ ပီႈၸွမ်ၾႃႉႁၵ်ႉမွၵ်ႇၵွၼ်ႇၼႃႇယဝ်ႉ။ ၼႂ်းၸႂ်မွၵ်ႇၵွၼ်ႇ ၸွင်ႇတေႁၵ်ႉပီႈၸွမ်ၾႃႉလႆႈၶိုၼ်းလႃႇ။ တွပ်ႇၶိုၼ်းၵမ်းလဵဝ်ဢမ်ႇလႆႈၶႃႈၼႃႈ။ တေလႆႈဝူၼ်ႉၵွၼ်ႇၶႃႈဢေႃႈ။ တေလႆႈဝူၼ်ႉၵႃႈႁိုဝ်၊ 5 မိၼိတ်ႉႁႃႉ 10 မိၼိတ်ႉႁႃႉ ပီႈၸွမ်ၾႃႉတေလႆႈပႂ်ႉၵႃႈႁိုဝ်လႃႇ။ ဢမ်ႇႁူႉၶႃႈ၊ ၶႂ်ႈႁိုင်ၵႃႈႁိုဝ်ၵေႃႈ တေႁိုင်ၶႃႈဢေႃႈ။ မွၵ်ႇၵွၼ်ႇ ယႃႇပေၶႃႈၸႂ်ပီႈၸွမ်ၾႃႉၼႃႈ။ ဢမ်ႇၶႂ်ႈႁူႉလႄႈ ၸင်ႇလႆႈယွၼ်းသူးယဵၼ်ယဵၼ်ၼၼ်ႉၼႃႇ။ ဢမ်ႇလၢတ်ႈ။ ဢမ်ႇလၢတ်ႈ ဢမ်ႇလႆႈၼႃႇ။ ဢမ်ႇၶႂ်ႈလၢတ်ႈ။ ပေႃးဝႃႈပဵၼ်ဝၼ်းၵိူတ်ႇၼႆ တေလႆႈဝႆႉၸႂ်လီလီၼႃႇ။ ယႃႇပေပၼ်တၢင်းမႆႈၸႂ် ဝၼ်းၵိူတ်ႇပီႈၸွမ်ၽႃႉၼႃႇ။ ဢေႃႈၶႃႈ။ မွၵ်ႇၵွၼ်ႇ မိူဝ်ႈၼႆႉပဵၼ်ဝၼ်းၵိူတ်ႇႁဝ်းလႄႈ ပၼ်ၶေႃႈတွပ်ႇၶိုၼ်းဢိတ်းၼိုင်ႈလႄႈ။ ၵပ်းၵၢႆႇဢီႈသင်။ ပေႃးဝႃႈလႆႈသိူဝ်းၸႂ် မိူဝ်ႈဝၼ်းၵိူတ်ႇၵေႃႈ တေလႆႈသိူဝ်းၸႂ်တေႃႇၸူဝ်ႈၼၼ်ႉၼႃႇ။ တီႈၼႆႈပဵၼ်ၽၢႆႇၼႃႈၽြႃးၼႃႇ၊ ဢမ်ႇၵူဝ်တူၵ်းငရၢႆးၶႃႈႁႃႉ။ ပေႃးၼၼ်ၵေႃႈ တၢင်ႇတီႈလူး။ ၼၼ်ႉ လုၵ်ႉလႄႈ၊ ႁဝ်းလုၵ်ႉငႅတ်ႈၵႂႃႇဝႆးဝႆး။ ဢေႈ ပီႈၸွမ်ၽႃႉ သုမ်းၶၢႆတၢင်းၶၢႆ မွၵ်ႇၵွၼ်ႇ တူင်ႉမႆႈ ၵႂႃႇသိုဝ်ႉလဵင်ႉတၢင်းၵိၼ်ၼေႃႈ။ မႃးၵႆႈၵိၼ်ၶဝ်ႈမႃးတီႈႁိူၼ်းၼေႃႈ ဢမ်ႇၸႂ်ႈၼႄႇ။ ဢေႃႈ ႁူႉယဝ်ႉ။ မွၵ်ႇၵွၼ်ႇ ၶႂ်ႈၸၢၼ်ၶဝ်ႈယၢမ်းဝႆႉ ဢမ်ႇၸႂ်ႈၼႄႇ။ လွၼ်ႉၼႆႉတႄႉ။ မႃးလႄႈ။ မွၵ်ႇၵွၼ်ႇ ၵိၼ်ဝႆးဝႆးလႄႈ၊ ပီႈၸွမ်ၽႃႉ တေသိုပ်ႇပႂ်ႉဝႆႉထႅင်ႈ ဢမ်ႇလႆႈယဝ်ႉ။ ပေႃးပႂ်ႉဢမ်ႇလႆႈၵေႃႈ ပွၵ်ႈမိူဝ်းၶႃႈလႄႈ၊ မွၵ်ႇၵွၼ်ႇ တေယူႇဝႆႉတီႈၼႆႈ။ ပေႃးဢမ်ႇပႃးမွၵ်ႇၵွၼ်ႇ ပီႈၸွမ်ၽႃႉ တေႁိုဝ်မိူဝ်းလႃႇ။ မႃးၵႆႈ မွၵ်ႇၵွၼ်ႇဝႃႈ ၽၢႆႇၼႃႈၽြႃးၼၼ်ႉ ဢမ်ႇလီလၢတ်ႈၼႆ။ မိူဝ်ႈလဵဝ်တႄႉ တီႈၼႆႈတႄႉ လီလၢတ်ႈယူႇယဝ်ႉ။ ၼႄႈ မွၵ်ႇၵွၼ်ႇ တိုၵ်ႉၵိၼ်တၢင်းၵိၼ်ယူႇ။ ဢၢႆႈၽြႃး။ တေဝႃႈၸိူင်ႉႁိုဝ်ၼႆ၊ ႁၵ်ႉၵေႃႈဢမ်ႇမေႃဢၢႆ၊ ဢိုပ်းၵေႃႈဢမ်ႇမေႃဢၢႆ၊ ငဝ်ၼွၼ်းၵေႃႈဢမ်ႇမေႃဢၢႆ။ ၼႂ်းသၢမ်လွင်ႈၼႆႉ ပီႈၸွမ်ၽႃႉ ၼိုင်ႈလွင်ႈတႄႉ တေပဵၼ်ယူႇယဝ်ႉယဝ်ႉ။ ပီႈၸွမ်ၽႃႉၼႆႉ ပူၼ်ႉလိူဝ်မႃးတိၵ်းတိၵ်းယဝ်ႉၼႃႇ။ မႅၼ်ႈၵိုဝ်းၶႃႈ။ မွၵ်ႇၵွၼ်ႇ တွပ်ႇပၼ်ၶိုၼ်းပီႈၸွမ်ၽႃႉလႄႈ။ မွၵ်ႇၵွၼ်ႇ တေတွပ်ႇဢီႈသင်ၶႃႈလႃႇ။ တွပ်ႇပၼ်ၶိုၼ်းပီႈၸွမ်ၽႃႉ ဢၼ်ယွၼ်းဝႆႉၼၼ်ႉၼႃႇ။ မွၵ်ႇၵွၼ်ႇ ဢမ်ႇမေႃတွပ်ႇ။ ငၢႆႈငၢႆႈၵူၺ်းလူး၊ ႁၵ်ႉဢိူဝ်ႈၼႆ သွင်ၶေႃႈၵူၺ်းၼႃႇ။ မွၵ်ႇၵွၼ်ႇ ဢမ်ႇႁတ်းတွပ်ႇ ဢၢႆ။ ပေႃးၼၼ်ၵေႃႈ ငွၵ်းႁူၼႄပီႈၸွမ်ၽႃႉလႄႈ။ ၸွင်ႇမွၵ်ႇၵွၼ်ႇ ၸင်းပီႈၸွမ်ၽႃႉႁိုဝ်။ ပေႃးၼၼ် ႁၵ်ႉပီႈၸွမ်ၽႃႉႁႃႉ။ မိူဝ်ႈၼႆႉ လႆႈမူၼ်ႈသိူဝ်းၸႂ်တႄႉဢေႃႈ။